ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈမႃး ၵႃႈတေဢွၼ်မႃးလႄႇတူၺ်း ပၼ်းယႃးၵၢတ်ႇၼႆၶႃႈၼေႃႈ။ ပၼ်းယႃးၵၢတ်ႇ ဢၼ်ၼႆႉ တီႈတႄႉမၼ်းလႆႈပဵၼ်ၼႂ်းတူင်ႈၼႃး ၶဝ်မႃးၽုၵ်ႇမွၵ်ႇပႅတ်ႈၼႆၶႃႈၼေႃႈ။ ဢၼ်ၼႆႉၶဝ်မႃးၽုၵ်ႇ ပိူၼ်ႈႁွင်ႉမွၵ်ႇဢီႈသင်ၵေႃႈဢမ်ႇႁူႉၼႃႇ မဵဝ်းၼႆႉၼႃႇ ၶႃႈၵေႃႈဢမ်ႇယၢမ်ႈႁူႉၸၵ်းၼႆပေႃးၶႃႈၼေႃႈ။ ၽႂ်ႁူႉၼႆၵေႃႈ ၽိမ်းလၢတ်ႈပၼ်ၼႂ်းၶွမ်းမႅၼ်ႉၵေႃႈလႆႈၼႆၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ ပၼ်းယႃးၵၢတ်ႇမၼ်းၵေႃႈ ဢၼ်ၼႆႉတီႈၶႃႈမႃးထၢႆႇၼႆႉၼႆ မွၵ်ႇမၼ်းၵေႃႈတေႁဵဝ်ႇမူတ်းယဝ်ႉၶႃႈၼႃႇ။ မွၵ်ႇမၼ်းပေႃးၼႃ ပေႃးၺႃးမႅၼ်ႈမိူဝ်ႈမွၵ်ႇမၼ်းၼမ်ၼႆ မၼ်းတေလိူင်ၵႂႃႇသဵင်ႈမူတ်းၼႆၶႃႈၼေႃႈ။ ၶႃႈသမ်ႉမႃးမႅၼ်ႈမိူဝ်ႈမွၵ်ႇမၼ်းပေႃးတေႁဵဝ်ႇမူတ်းယဝ်ႉၼႆၶႃႈၼေႃႈ။ ၼႆႉ မၼ်းၵေႃႈႁၢင်ႈလီယူႇမဵဝ်းၼိုင်ႈၼႆၶႃႈ ၼႆႉၶႃႈ။ ၼႆႉ မွၵ်ႇမၼ်းတေမိူၼ်ၸိူင်ႉၼႆၶႃႈၼႃႇ မွၵ်ႇပဵၼ်သီလိူင်ၸိူင်ႉၼႆၶႃႈ။ ၼႆႉၶႃႈ မၼ်းၵေႃႈႁၢင်ႈလီဝႆႉၵွၼ်ႇၼႃႇ။ မိူဝ်ႈဝႃး တွၼ်ႈတႃႇသုၼ်ႇတူဝ်ၶႃႈတူၺ်းတႄႉ ၶႃႈဝႃႈႁၢင်ႈလီယူႇၶႃႈၼေႃႈ။ မၼ်းၵေႃႈတေႁၢင်ႈလီၵႂႃႇထႅင်ႈတၢင်းၼိုင်ႈၼႆၶႃႈ။ ဢေႃႈၶႃႈ တွၼ်ႈတႃႇသဵင်ၶႃႈတႄႉ ၶႃႈတေၵိုတ်းဝႆႉမွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ တီႈလိူဝ်ၵေႃႈ တူၺ်းၽၢပ်ႈမၼ်းၼႆၶႃႈၼေႃႈ။ တူၺ်းႁုပ်ႈမၼ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။